ပီႈၼွင်ႉတႆးၼေႃႈ မိူဝ်ႈၵႆႈလႆႈၵႂႃႇႁၼ်ၼႆလႄႈ ၶေႃႈဝႃႈ မၼ်းတိုၵ်ႉလၢႆႈယူႇၼႃႇ တေႃႈလဵဝ်ၼႆႉၼႃႇ မၼ်းတိုၵ်ႉလၢႆႈသူတ်းယူႇ။ မၼ်းဝႃႈ ၶူဝ်းလၢႆးၼႆႉ မႃးၽိုတ်ႉတီႈယူႇၶဝ် တၢင်းပွတ်းႁွင်ႇတီႈလႄႈ ၶဝ်ၸင်ႇႁွႆႈဢူၺ်းလီ မႃးလိုပ်ႈပႅတ်ႈၶူဝ်းလၢႆးၼႆႉ။ သမ်ႉထႅင်ႈလွင်ႈၼိုင်ႈ တီႈဢီႇၼွင်ႉၼၼ်ႉဝႃႈ ၺွပ်းယႃႈ ဢၢႆႈသိူဝ်ႈၶဵဝ် ၶူၼ်ၶဵဝ် ဢၢႆႈသိုၵ်းၶူဝ်းၶဵဝ်ဢႃႈၼႃႇ ၵႂႃႇတဵၵ်းၼွင်ႉၵူၼ်းလွႆဝႃႈ ဢဝ်ယႃႈၼိပ်ႇသႂ်ႇတီႈမိုဝ်းမၼ်းၼႆႉ ၼိပ်ႇသႂ်ႇတီႈမိုဝ်း ၸူၵ်းၶဝ်ၵႂႃႇ ၼၼ်ႉၼႆႉ မီးႁႃႈမဵတ်ႉဝႃႈၼၼ်။ ပီႈၼွင်ႉႁဝ်း တေႁၼ်ဢေႃႈၶႃႈ တေမႃးတၢင်ႇဢေႃႈ။ ၵေႃႈဝႃႈ ၼႆႉၶူဝ်းလၢႆး ႁႃတၢင်းၽိတ်းသႂ်ႇၶဝ်ဢႃႈ တူၺ်း။ ၵူၼ်းႁဝ်းၼႆႉ ပေႃးပၢႆးဝူၼ်ႉမၼ်းတိုၼ်ႇ မၼ်းၵေႃႈတေႁႃ ပေႃးပၢႆးဝူၼ်ႉမၼ်း ဢမ်ႇမီးလွင်ႈလီ မၼ်းၵေႃႈတေဝူၼ်ႉ ဢမ်ႇမီးလွင်ႈလီ။ ၵဝ်ၶႃႈဢမ်ႇၸႂ်ႈဝႃႈ ၼႆႉၶူဝ်းလၢႆး ႁိုဝ် ၶူဝ်းၶဵဝ် ဢၼ်မိူဝ်ႈဝႃးၼႆႉ ၵူၺ်းၵႃႈၶႃႈဝႃႈ မၼ်းသႂ်ႇၶူဝ်းၵူၼ်ၶဵဝ် သိူဝ်ႈသင်ၼႆႉ ဢမ်ႇႁူႉတၼ်းႁူႉ သိူဝ်ႈသီမူၼ်ႈမူၼ်ႈဝႆႉၼႆႉ မၼ်းသႂ်ႇၶူဝ်းၶဵဝ် ႁဝ်းဢမ်ႇၸႂ်ႈဝႃႈပဵၼ် SSPP ဢၼ်ၼႆႉ မၼ်းပေႃးၵိၼ်ပုၼ်ႈ မၼ်းပေႃးႁွၼ်ႉတွင်ႉ မၼ်းမႃးလၢတ်ႈဝႃႈၼႆဝႃႈ ပတ်ႉၶူဝ်းလၢႆး ႁႃတၢင်းၽိတ်းသႂ်ႇၶဝ်လႄႈ ၼႄသႂ်ႇၶဝ်ဢႃႈ။ ဢၼ်ၼႆႉၼႃႇ ၵူၼ်းဢၼ်ၼၼ်ႉၼႃႇ ႁဵတ်းလီတေႃႇမၼ်းၵေႃႈ ဢဝ်မၼ်းၵႂႃႇတၢင်ႇၼိူဝ်ပလၢင်ႇဝႆႉ ၸိူင်ႉၽြႃးၵေႃႈ မၼ်းၼၼ်ႉတိုၵ်ႉၼႄႁဝ်းပဵၼ်ၽိတ်းဢေႃႈ။ ပေႃးမၼ်းႁၼ်လီၸွမ်း ၶႂ်ႈမွၵ်ႇထိုင်ၶူဝ်းလၢႆးဝႃႈ ၵူၼ်းတႆးၵူႈၵေႃႉၵေႃႈတေႁူႉ ၵူၼ်းႁဝ်းၼႆႉ ပေႃးဝႃႈမၼ်းၸင်းႁဝ်း မၼ်းၸိူၵ်ႈ မၼ်းၸင်းႁဝ်း မၼ်းၵျိူၵ်ႈႁဝ်းၼႆၵေႃႈ ပဵၼ်သမ်ႉဝႃႈ ႁဝ်းၵႂႃႇဝႆႈမၼ်း ႁဝ်းၵႂႃႇဢဝ်လူငိုၼ်းလူၶမ်းမၼ်း မၼ်းၵူႈဝၼ်းၼေႃႈ မၼ်းတေဢၢၼ်းႁဝ်းတၢႆဢႃႈ ၵူၼ်းၼႆႉၼႃႇ ၶႃႈတေမွၵ်ႇၼႆႉ။ တူၺ်းဢဝ်တၢင်းပွတ်းႁွင်ႇၵေႃႈႁူႉဢႃႈ ၼႂ်းၸုမ်း SSPP ၼႆႉ ၶဝ်ယၢမ်ႈလၢတ်ႈဝႃႈ ပေႃးႁဝ်းတိုၵ်းသူဢႃႈ ၼႆဝႃႈ မၼ်းဝႃႈ ၸဝ်ႈသိုၵ်း ဢၢႆႈဢဝ်လႆႈၶေႃမႃးလၢတ်ႈ လုၵ်ႈပီႈဢၢႆႈ မွၵ်ႇမႃးယဝ်ႉ လုၵ်ႈပီႈဢၢႆႈၼၼ်ႉ တိုၵ်းသူၼႆႉ ၼႂ်းၸုမ်း SSPP ၼႆႉ ႁဝ်းတွင်ႈၸွႆႈၵၼ်ၼေႃႈ ႁဝ်းလူဝ်ႇၸွႆႈၵၼ်ၼေႃႈ ၼႆဝႃႈ။ ၵႂၢမ်းၶေႃႈၼႆႉၼႆႉ ပဵၼ်ၸိူၵ်ႈၶိုၼ်းမတ်ႉၶဝ်ၶိုၼ်းၼႃႇ။ ႁဵတ်းသင်လႃႇၼႆ မၼ်းဝႃႈ ပေႃးႁဝ်းတိုၵ်းသူၼႆႉ ၶဝ်တိုၼ်းမႃးၸွႆႈႁဝ်းၼႆ ၵမ်းလိုၼ်းမႃး ၶဝ်ၵေႃႈမႃးၸွႆႈ တိုၵ်းၶူဝ်းလၢႆး မၼ်းၸႃႉသၢမ်သီႇၸုမ်း။ ႁဵတ်းသင် ၵႂၢမ်းၶေႃႈၼႆႉ ၶိုၼ်းၵႂႃႇမတ်ႉႁူဝ်သူၶိုၼ်းလႃႇ ဝႃႈၼၼ်။ မိူဝ်ႈပိူၼ်ႈၶဝ်တိုၵ်းမၢၼ်ႈ 1027 ၼႆႉ ၼႂ်းၸုမ်း SSPP လၢႆလၢႆၼႆႉ ႁႅင်းသူသမ်ႉၵႂႃႇၸွႆႈ ပေႃးတေဝႃႈမၼ်း ပေႃးသူဢၢၼ်းတိုၵ်းဢဝ်မိူင်းတႆးယူႇတႄႉ ၵေႃႈထၢမ်တူၺ်းလူး ၵႂႃႇၽၢၵ်ႇထိုင်ၶိင်းသိူဝ်ထႅၼ်ႈ ၶိင်းပၢင်ႇၾႃႉၶဝ်ၸိူဝ်းၼႆႉၼေႃႈ ၶိင်းသူႉၶဝ်ၸိူဝ်းၼႆႉ မႂ်းၵႂႃႇထၢမ်တူၺ်းလူး ပေႃးမႂ်းဢၢႆႈတွႆႇၶေႃ ပေႃးမႂ်းလၢတ်ႈတႄႉ ပေႃးဝႃႈ မႅၼ်ႈလွင်ႈဢၼ်ဝႃႈ ႁဝ်းတိုၵ်းသူ ပေႃးႁဝ်းတိုၵ်းသူၼႆႉ ၶဝ်ၸိူဝ်းၼႆႉ တေမႃးၸွႆႈႁဝ်း ပဵၼ်ဢူၺ်းလီၼႂ်းၸုမ်း SSPP ႁဵတ်းဢၼ်မိူဝ်ႈၶဝ်တိုၵ်းမၢၼ်ႈ ၸိုင်သူဢမ်ႇၸွႆႈ ၸိုင်သူသမ်ႉၸွႆႈ သူဢမ်ႇၵႂႃႇၸွႆႈလႃႇ ပေႃးဢၢၼ်းဢဝ်မိူင်းတႆးတႄႉ ၵေႃႈဝူၼ်ႉပွင်ႇဝႃႈ သူဢမ်ႇဢၢၼ်းဢဝ်မိူင်းတႆးတႄႉၵူၺ်းၼႃႇ လိူဝ်သေႁဵတ်းယွၵ်ႇၸႃၵူၼ်းမိူင်းဢႃႈ ဝၼ်းလႂ်ဝၼ်းၼၼ်ႉၵူၺ်း ႁဵတ်းယွၵ်ႇၸႃၵူၼ်းလႂ်ဝၼ်းၼၼ်ႉၼႆႉ ႁႂ်ႈယူႇၵိၼ်ဢိမ်ႇၼွၼ်းလပ်းဢေႃႈၼႆဝႆႉ သိုၵ်းဢႃႈ ၼႂ်းၸုမ်း SSPP ၼႆႉ ႁဵတ်းသလႃႇၵၢၼ်ၶဝ် ႁေႃႈလိုပ်ႈၵူၼ်းမိူင်း တဵၵ်းတဵင်ၵူၼ်းမိူင်း ၼၼ်ႉၼႃႇ မိူဝ်ႈဝႃးၵေႃႈ မိူဝ်ႈဝႃးမိူဝ်ႈသိုၼ်းၵေႃႈ ဢဝ်ယႃႈၵႂႃႇယဵတ်ႈ ဢီႇတွင်ႉဢၼ်ၼၼ်ႉၼႃႇ ႁွင်ႉႁႆႈၼၼ်ႉ ပိူၼ်ႈၵူၼ်းပေႃးတဵမ်ပျႃးၸင်ႇႁဵတ်းဢၼ်ၼၼ်ႉ ဝူတ်ႈတႃႇမၼ်းႁႅင်းၼႃႇ လွင်ႈၸိူဝ်းၼႆႉ ၶႂ်ႈဝႃႈ ဢမ်ႇတွပ်ႇၸၢတ်ႈၼႆႉၵေႃႈ တွပ်ႇၸၢတ်ႈၼႃႈ။ ၵူၼ်းႁဝ်းၼႆႉ တေပၢႆႈလႆႈၼိုင်ႈမဵဝ်းၼႆႉၼိုင်ႈ ပၵ်းပိူင်ၵူၼ်း မၼ်းပၢႆႈလွတ်ႈပူၼ်ႉသေတႃႉ မီးၽႂ်ဢဝ်တၢင်းၽိတ်းမၼ်းလႆႈ။ ၵူၺ်းၵႃႈ လင်မၼ်းတၢႆၵႂႃႇၼၼ်ႉ ၶဝ်ႁွင်ႉဝႃႈ ဢၵုသူဝ်ႇ ဢၼ်ဝႃႈၼၼ်ႉ ဢၼ်မၼ်းႁဵတ်းမိူၵ်ႈႁဵတ်းလိူင်ႈၼၼ်ႉ မၼ်းတေပၢႆႈဢမ်ႇလွတ်ႈ မၼ်းတေၵႂႃႇၸပ်းႁႃမၼ်းၼႃႇ။ ၶိင်းဢၼ်ႁဵတ်းၼၼ်ႉ ၵဝ်ဢမ်ႇၸႂ်ႈဝႃႈ ၵဝ်ၼႄတၢင်းၽိတ်း SSPP မိူဝ်ႈဝႃးၼႆႉ ၵဝ်လၢတ်ႈၼႄဝႃႈ ႁဵတ်းသင်လႃႇၼႆ လၢတ်ႈသင်ဝႃႈ ႁႂ်ႈၵူၼ်းလူင်တၢင်းၼိူဝ် ဢၼ်ပဵၼ်ၼႂ်းၸုမ်းၼႃႈတီႈသူၼၼ်ႉ မႃးတူၺ်းၶိင်းၼႆႉ မၼ်းပဵၼ်ၸုမ်းလႂ်တႄႉတႄႉ။ ပေႃးပဵၼ်လုၵ်ႈၼွင်ႉသူ သူၵေႃႈတွင်ႈၸႅတ်ႈၸႅတ်ႈထၢမ်ထၢမ် လွင်ႈလၢႆးမၼ်းႁဵတ်းၼၼ်ႉ မၼ်းဢဝ်ၵူၼ်းသုမ်းၸၢတ်ႈပၢၼ်ၼိုင်ႈၵေႃႉ ဢီႇၼွင်ႉလႆႈသုမ်းၸၢတ်ႈပၢၼ်ၼိုင်ႈၵေႃႉ သုမ်းၸိုဝ်ႈသဵင်ႁႃႉ သုမ်းသီႇရိၼႃႈတႃႁႃႉ ပီႈၼွင်ႉၸိူဝ်ႉၶိူဝ်းဝႃႈတေဝႃႈထႅင်ႈၼႆ တေၸပ်းၼႃႈၸပ်းတႃဢႃႈ ယၢမ်ႈၵႃႉယႃႈႁဵတ်းယႃႈၼႆ တေၸပ်းတူဝ်မၼ်းၵႂႃႇ။ ယႃႈႁႃႈမဵတ်ႉၵူၺ်း။ သင်ဝႃႈသူတေဢၢၼ်းမၢပ်ႇဢဝ်ငိုၼ်းၼႃႇ ဢၢၼ်းလႆႈၸၼ်ႉႁႃႉ ဢၢၼ်းၶိုၼ်ႈၸၼ်ႉပၼ်မၼ်းႁႃႉ ၶိင်းဢၼ်မႃးႁဵတ်းၼႆၼႆၵေႃႈ မၼ်းၵေႃႈတေလႆႈတႃႇ ၵူၺ်းၵႃႈ ဢၼ်ၼၼ်ႉမၼ်းပေႃႉၵႂႃႇမူတ်းဢႃႈ။ ဝီႇတီႇဢူဝ်ႇမၼ်းၵေႃႈ မၼ်းပေႃႉၼႆႉ မၼ်းတၢင်ႇၶႃႈၼႃႇ ၼိူဝ်လႅင်းမၼ်းၵႄႈၵႂႃႇၵူႈတီႈဢႃႈ ၼႃႈတႃမၼ်းၵေႃႈႁၼ်မူတ်းဢႃႈ။ မၼ်းလႆႈသုမ်းၸၢတ်ႈပၢၼ်ၼိုင်ႈၸၢတ်ႈ သူတေလႆႈယေႃႇငိုၼ်းႁႃႉ 100 သႅၼ်ႁႃႉ 20 သႅၼ်ႁႃႉ 30 သႅၼ်ႁႃႉ သူတေလႆႈယေႃႇ ၵႃႈသုမ်းသီႇရိၼႃႈတႃမၼ်း သင်ဝႃႈမၼ်းပဵၼ်လွင်ႈတႄႉမၼ်း ဢၼ်ၼႆႉ လီႁဵတ်း ဢမ်ႇၸႂ်ႈဝႃႈ ဢမ်ႇၸႂ်ႈၸုမ်းႁဝ်း ၸုမ်းၼႆႉ မၼ်းၼႄသႂ်ႇ ဢၼ်ပဵၼ်ၸုမ်းၶူဝ်းလၢႆး မႃးႁဵတ်း ဢၼ်ၼႆႉ ပၢႆးဝူၼ်ႉ ဢဝ်တူဝ်လွတ်ႈ ႁႃတၢင်းၽိတ်းသႂ်ႇပိူၼ်ႈ ပိူၼ်ႈႁၼ်တင်းဝၢၼ်ႈတင်းမိူင်း ထၢႆႇဢဝ်သူပဵၼ်ၵူၼ်းထၢႆႇ တင်းဝၢၼ်ႈတင်းမိူင်း သမ်ႉတိုၵ်ႉဢၼ်ၼႄၶူဝ်းလၢႆးထႅင်ႈ ၵေႃႈဢမ်ႇၸၢင်ႈဝႃႈႁိုဝ်ဢဝ်ၼႆ။ ဢၼ်ၼႆႉၶႃႈၼႃႇ ပၢႆးဝူၼ်ႉ ဢၼ်ဝႃႈ ဢၼ်ဢဝ်မိူင်းတႆးၼႆႉ ပၢႆးဝူၼ်ႉၸိူင်ႉၼႆႁႃႉ။ ဢၢႆႈလွႆၶေႃၼႆႉ ပေႃးယုမ်ႇမၼ်းၼႆႉ ပဵၼ်လိင်း ၶႂ်ႈဝႃႈ ဢၼ်ၼႆႉၼႃႇ ၵဝ်ၶႃႈလႆႈလၢတ်ႈလွင်ႈသိုဝ်ႈၸိုဝ်ႈမၼ်း ဢမ်ႇၸႂ်ႈဝႃႈ ႁဝ်းၼႄၶူဝ်းၶဵဝ် SSPP ဢမ်ႇၸႂ်ႈၶႃႈလူး မၼ်းသႂ်ႇၶူဝ်းၶဵဝ် ၵူၼ်ၶဵဝ် ႁဝ်းဢမ်ႇၸႂ်ႈဝႃႈ ၶူဝ်းၶဵဝ်တင်းတူဝ် မၼ်းသႂ်ႇၵူၼ်ၶဵဝ် ၵူၼ်မၼ်းပဵၼ်သီၶဵဝ် ပႃးၸၢၵ်ႈလၢတ်ႈ သႂ်ႇသိူဝ်ႈသီမုၼ်ႇ ဢၼ်ၼၼ်ႉၼႃႇ ပိူၼ်ႈၵေႃႈႁၼ်တၢင်းမိူဝ်း ဢမ်ႇၸႂ်ႈဝႃႈ SSPP ပိူၼ်ႈဝႃႈ ၵူၺ်းၵႃႈ ၶဝ်ၵိၼ်ပုၼ်ႈၼႆႉ ၶဝ်ႁွၼ်ႉတွႆႇ ၶဝ်မႃးလၢတ်ႈ မႃးၵႄႈပႅတ်ႈ ၼႄတၢင်းၽိတ်း ႁႃတၢင်းၽိတ်းသႂ်ႇၶဝ် ႁႃလွင်ႈလၢႆး ဝႃႈမိူဝ်ႈပၢၼ်ၸဝ်ႈၵွၼ်းၸိူဝ်း ၶႄႇၽိူၵ်ႇမႃးလၢတ်ႈ ၵႂၢမ်းၸိူဝ်းၼႆႉ မိူဝ်ႈလၢတ်ႈမႃးပဵၼ် 10 ပွၵ်ႈဢႃႈ ၵႂၢမ်းၸိူဝ်းၼႆႉ ဝႃႈၸဝ်ႈၵွၼ်းၸိူဝ်း ၸဝ်ႈၵွၼ်းၸၢင်ႉၼႆႉ ဢၼ်ႁၼ်ဢဝ်တင်းတႃၼႂ်းဝၼ်းမိူဝ်ႈၼႆႉၼႆႉ မီးတႄႉသူၼႆႉ ႁဵတ်း ၼႂ်းၸုမ်း SSPP ၼႆႉ ပႃးဢဝ်ပီႈသူမႃး ႁႃသွၵ်ႈၶူဝ်းလၢႆး တၢင်းပွတ်းၸၢၼ်းၼႆႉ ပေႃးၸႄႈထိုင်မိူင်းတႆး သူၶၢႆၵိၼ်မိူင်းတႆး ၼႂ်းၸုမ်း SSPP ၼႆႉ ၵေႃႈလႆႈလၢတ်ႈၼႄ ပိူၼ်ႈႁၼ်ၵၼ်တင်းမိူင်း ပိူၼ်ႈႁူႉၵၼ်တင်းဝၢၼ်ႈ ၵႂႃႇၵႃႈလႂ် ပိူၼ်ႈၸင်းၼႃႈသူ ႁူႉ ပိူၼ်ႈႁူႉ ၸၢင်ႈႁိုဝ်လႄႈ ပိူၼ်ႈၵႂႃႇၵႂႃႇ ပိူၼ်ႈၵေႃႈလႆႈႁပ်ႉတွၼ်ႈၵႂႃႇ လိဝ်ႈလိဝ်ႈႁေႃႈႁေႃႈ ၵူၼ်းဝၢၼ်ႈၵူၼ်းမိူင်း ပေႃးပိူၼ်ႈမႃးႁတ်းႁိုဝ် ၼႂ်းၸုမ်း SSPP ဢၼ်ဝႃႈ ပိူၼ်ႈၽဝ်ႇတိုၵ်းၶူဝ်းလၢႆး ပိူၼ်ႈၼႆႉမႃးၸွႆႈ ပိူၼ်ႈၵေႃႈဝၢင်းႁႂ်ႈတႆးႁဝ်းပတ်ႉႁူဝ်ၵၼ် ပိူၼ်ႈၵေႃႈမႃးၸွႆႈၵႂႃႇ ပိူၼ်ႈလိုပ်ႈဢဝ်ႁိုဝ် ပဵၼ်ႁိုဝ်လႃႇၵေႃႈလႆႈ ဢၼ်သူလိုပ်ႈလႆႈၸိူဝ်းၼၼ်ႉ ဝၢၼ်ႈႁူးသူၼ် ႁူးသူၼ်လႂ်ႁူးလႂ်ႁႃႉ ၸိူဝ်းၼၼ်ႉ ၽႂ်ယူႇ တူဝ်လႂ် ပေႃးလွင်ႈၶႆႈမူတ်းယဝ်ႉ လူး ယူႇမူတ်းယဝ်ႉလူး သူမီးၵႃႈလႂ် ပိူၼ်ႈဢဝ်ထွၵ်ႇဝႆႉသႂ်ႇၵႃးပေႃႇတႅတ်ႉၵႂႃႇ ပိူၼ်ႈႁၼ်တင်းဝၢၼ်ႈတင်းမိူင်း ၵေႃႈဢမ်ႇၶႂ်ႈလၢတ်ႈ ပိူၼ်ႈၵေႃႈႁၼ်ၵၼ်ယူႇ ၵေႃႈလၢတ်ႈၵႂႃႇ ၵေႃႈမၼ်းမီးလွင်ႈသင် လႆႈလွင်ႈၼႆႉ မၼ်းၵေႃႈထတ်းသၢင်လႆႈၼေႃႈ ဢၢႆႈလႆႈၶေႃ မိူဝ်ႈလၢတ်ႈ မၼ်းၵႂႃႇလႄႈ ၵေႃႈပဵၼ်ဢႃႈ မၼ်းမီးသၢၵ်ႈသေႇ လွင်ႈတၢင်းမႃးဢိတ်း တမ်ႇလိူဝ်ပိူၼ်ႈယွပ်ႇဢၼ်ၼၼ်ႉ မိူဝ်ႈဝႃးပိူၼ်ႈထၢႆႇဢဝ်ပဵၼ်ၵူၼ်းထၢႆႇ တၢင်ႇၶိုၼ်ႈမႃးၼိူဝ်လႅင်းၼၼ်ႉ ၸုမ်းသူၵေႃႈပဵၼ်ၵူၼ်းတၢင်ႇဢၼ်ၼၼ်ႉ ဢၼ်ႁဵတ်းမၼ်းၼၼ်ႉ ၸႂ်ႈတီႈၼႆႈ ၶူဝ်းလၢႆးသႂ်ႇတၢင်းၽိတ်းႁိုဝ်ဝႃႈ လွင်ႈၼႆႉ ဢၼ်ၵူၺ်းၵေႃႈၼႆၵေႃႈၶႃႈၼႃႇ ဢၼ်ဝႃႈၶဝ်ၽႂ်လႅၼ်တႃၵူၼ်းၼွင်ႉၵူၼ်းမိူင်းဢႃႈ မႂ်ႇသုင်ၶႃႈ။